မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇ ၶိုၼ်းဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း ၶၢဝ်ႇငၢဝ်း တၢင်းမိူင်းႁူမ်ႈတုမ်တူဝ်ၶႃႈ ဢိတ်းၼိုင်ႈၶႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈ မႃးတူၺ်း ၶၢဝ်ႇလွင်ႈဢၼ် သိုၵ်းမၢၼ်ႈ ပွႆႇပၼ် ၽူႈတူၵ်းၶွၵ်ႈၵၢၼ်မိူင်း ၼပ်ႉႁူဝ်ႁဵင်ၵေႃႉမၼ်း။ ၵူၺ်းၵႃႈ ၼႂ်းၼၼ်ႉတႄႉၵေႃႈ ပႃးဝႆႉ ဢွင်ႇသၢၼ်းသုၵျီႇ လႄႈတင်း ထမ်ႇမတႃႉ ဢူးဝိၼ်းမိၼ်းၶႃႈၼေႃႈ။ ပရထႃးၼႃးထိပတီး ဢူးဝိၼ်းမိၼ်း ဢူးဝိၼ်းမိၼ်းၼႆႉၵေႃႈ လႆႈလွတ်ႈဢွၵ်ႇၶွၵ်ႈမႃးသေလႄႈ ပွၵ်ႈယူႇႁိူၼ်းယေးၸဝ်ႈၵဝ်ႇ ထူပ်းၺႃးလုၵ်ႈလၢင်းၼၢင်းမေး ၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇသေလႄႈ မီးတၢင်းသိူဝ်းဝႆႉယူႇ။ ၵူၺ်းၵႃႈ ဢၼ်ပဵၼ်ပႃႈဢွင်ႇသၢၼ်းသုၵျီႇတႄႉၵေႃႈ လႆႈဢွၵ်ႇၶွၵ်ႈမႃးၼႆသေတႃႉၵေႃႈ တိုၵ်ႉလႆႈမႃးထုၵ်ႇၵုမ်းၶင်ဝႆႉ ၼႂ်းႁိူၼ်းတူဝ်ၵဝ်ႇ ဢၼ်ထႆးၶဝ်ႁွင်ႉဝႃႈ ၵၵ်ႉပရိဝေႇၶႃႈၼေႃႈ။ ဢွင်ႇသၢၼ်းသုၵျီႇၼႆႉ တင်ႈတႄႇလဵၼ်ႈၵၢၼ်မိူင်းမႃး တင်ႈတႄႇဢႃႇယု 18 တေႃႇပေႃးထိုင် 74 ၶႃႈၼေႃႈ။ ပီၼႆႉၵေႃႈ လႆႈဝႃႈ ဢွင်ႇသၢၼ်းသုၵျီႇၼႆႉ ဢႃႇယုလႆႈ 74 ယဝ်ႉ။ ၵမ်းၼႆႉ တင်ႈတႄႇ ဢွင်ႇသၢၼ်းသုၵျီႇ လဵၼ်ႈၵၢၼ်မိူင်းသေ လုၵ်ႉၶိုၼ်ႈဢွၼ်ႁူဝ် ၼႄၵၢင်ၸႂ်တေႃႇသိုၵ်းမၢၼ်ႈ မိူဝ်ႈပၢၼ် 888 ၶႃႈၼေႃႈ၊ 84 တူဝ်ၼၼ်ႉၶႃႈၼေႃႈ။ ဢွင်ႇသၢၼ်းသုၵျီႇၵေႃႈ လႆႈထုၵ်ႇၵုမ်းၶင် ၼႂ်းႁိူၼ်းသုၼ်ႇတူဝ်ၶႃႈၼေႃႈ။ ဢမ်ႇၸၢင်ႈတိတ်းတေႃႇၵူၼ်းၽၢႆႇၼွၵ်ႈမၼ်း တေႃႇပေႃးထဝ်ႈၶႃႈၼေႃႈ။ တေႃႇပေႃးထဝ်ႈ လႆႈဝႃႈ တင်ႈတႄႇလဵၼ်ႈၵၢၼ်မိူင်းမႃးၼၼ်ႉၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ တေၵႂႃႇမီးၼႃႈႁိူၼ်းတႃယေး ၸွမ်းၵူၼ်းဢေႃးသတြေးလီးယႃးၶႃႈၼေႃႈ။ မိူဝ်ႈၼၼ်ႉၵေႃႈ လႆႈယူႇၸွမ်းၼႃႈႁိူၼ်းတႃယေးသေ ဝၢႆးလင်မႃး ဢွင်ႇသၢၼ်းသုၵျီႇၵေႃႈ ၶိုၼ်းသိုပ်ႇလဵၼ်ႈၵၢၼ်မိူင်းၼႆႉ ၵေႃႈၶိုၼ်းလႆႈသိုၵ်းမၢၼ်ႈၵုမ်းၶင်မႃး ပၢၼ်သိုပ်ႇပၢၼ်။ ပေႃးၵမ်းၼႆႉ ၼပ်ႉတင်ႈတႄႇပီ 2021 တီႈဢၼ်သိုၵ်းမၢၼ်ႈၶဝ်ယိုတ်းဢႃႇၼႃႇဝၢၼ်ႈမိူင်းသေ ႁဵတ်းႁႂ်ႈသိုၵ်းမၢၼ်ႈဢဝ်တၢင်းၽိတ်းပူဝ်ႉပၼ် ဢွင်ႇသၢၼ်းသုၵျီႇဝႃႈ ဢွင်ႇသၢၼ်းသုၵျီႇ မီးဝီႇတီႇဢူဝ်ႇသိုဝ်ႇသၢၼ် ဢမ်ႇၼၼ်ၵေႃႈ မီးၸၢၵ်ႈလၢတ်ႈ လူၺ်ႈဢမ်ႇလႆႈႁပ်ႉဢၶႂၢင်ႉ ဢၼ်ၼႆႉၵေႃႈ မၢၼ်ႈဢဝ်တၢင်းၽိတ်းဢၼ်ၼိုင်ႈပူဝ်ႉသႂ်ႇ။ ၵမ်းၼႆႉ ထႅင်ႈလွင်ႈၼိုင်ႈ သိုၵ်းမၢၼ်ႈဢဝ်တၢင်းၽိတ်း ဢွင်ႇသၢၼ်းသုၵျီႇဝႃႈ ႁပ်ႉငိုၼ်းၵူၼ်းတၢင်ႇမိူင်း ဢၼ်ၼၼ်ႉၵေႃႈ တေမီးယူႇ ထွင်းၶမ်း 200 ၸွႆႉ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵၢဝ်ႇၼႄသႂ်ႇ ဢွင်ႇသၢၼ်းသုၵျီႇလႄႈ ဢဝ်တၢင်းၽိတ်းဝႆႉ။ ၵမ်းၼႆႉ ထႅင်ႈတၢင်းၽိတ်းဢၼ်ၼိုင်ႈၵေႃႈ ဢွင်ႇသၢၼ်းသုၵျီႇ မိူဝ်ႈၽွင်းၶၢဝ်းယၢမ်း ၶူဝ်ႇဝိတ်ႉ 19 ၼၼ်ႉ ႁဵတ်းႁႂ်ႈ ဢွင်ႇသၢၼ်းသုၵျီႇၼႆႉ လႆႈဢွၵ်ႇတိုၵ်းသူၼ်းၵူၼ်းမိူင်း လွင်ႈၵဵဝ်ႇၶွင်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ လွင်ႈၼိုင်ႈသေ သိုၵ်းမၢၼ်ႈၵေႃႈ တၢင်းၽိတ်းဝႃႈ ဢွင်ႇသၢၼ်းသုၵျီႇၼႆႉ ပူၼ်ႉပႅၼ်ပၵ်းပိူင် ဢၼ်မၢၼ်ႈတမ်းဝၢင်းဝႆႉ တေဢမ်ႇလႆႈဢွၵ်ႇ ၼႂ်းၵႄႈၵူၼ်းၼမ်သေလႄႈ ၵူဝ်ၸၢင်ႈပဵၼ် တၢင်းပဵၼ်ၶူဝ်ႇဝိတ်ႉ 19 တုမ်ႉတိူဝ်ႉႁၢဝ်ႈႁႅင်းၼႆ မိူဝ်ႈၼၼ်ႉၵေႃႈ သိုၵ်းမၢၼ်ႈဢဝ်တၢင်းၽိတ်းပူဝ်ႉသႂ်ႇပႃး ဢွင်ႇသၢၼ်းသုၵျီႇ။ ယွၼ်ႉၼၼ်လႄႈ ဢွင်ႇသၢၼ်းသုၵျီႇၼႆႉ ၺႃးၶေႃႈၵၢဝ်ႇႁႃလၢႆၸိူဝ်ႉလၢႆလွင်ႈၶႃႈၼေႃႈ၊ ႁူမ်ႈပႃးတင်းလိူၵ်ႈတင်ႈ လူၺ်ႈဢမ်ႇသိုဝ်ႈဢမ်ႇယူဝ်းသေလႄႈ ၵူၼ်းတၢႆယဝ်ႉၵေႃႈ ၶိုၼ်းဢဝ်မႃးသႂ်ႇတရၢင်းသေ မႃးလိူၵ်ႈဢွင်ႇသၢၼ်းသုၵျီႇ ၸိူဝ်းၼႆႉၵေႃႈ ဢဝ်တၢင်းၽိတ်းပူဝ်ႉသႂ်ႇ။ ၵူၺ်းၵႃႈ ဢၼ်သိုၵ်းမၢၼ်ႈၶဝ်ႁဵတ်းတေႃႇဢွင်ႇသၢၼ်းသုၵျီႇၼၼ်ႉ ထၢမ်ဝႃႈမီးသၢၵ်ႈသေႇလႄႈ လၵ်းထၢၼ်ယူႇႁႃႉၼႆ တေႃႇထိုင်ဝၼ်းမိူဝ်ႈၼႆႉၵေႃႈ သိုၵ်းမၢၼ်ႈၼၼ်ႉ ဢမ်ႇၼႄသၢၵ်ႈသေႇလၵ်းထၢၼ်သင်လႆႈ။ ယဝ်ႉၵေႃႈ သိုၵ်းမၢၼ်ႈဢမ်ႇပၼ်ၽၢႆႇလူင်ႉလႅၼ်ႇၵတ်ႉၶႅၼ်ႇ ပၢႆးမၢႆမီႈၶဝ် ၶဝ်ႈၸွႆႈဢွင်ႇသၢၼ်းသုၵျီႇ။ လိူဝ်ၼၼ်ႉဢမ်ႇၵႃး ဢမ်ႇပၼ်ၵူၼ်းတၢင်ႇမိူင်း ႁူပ်ႉထူပ်းဢွင်ႇသၢၼ်းသုၵျီႇၶႃႈၼေႃႈ။ တင်ႈတႄႇဢွင်ႇသၢၼ်းသုၵျီႇတူၵ်းၶွၵ်ႈၼႆႉ ၵူၼ်းဢၼ်လႆႈႁူပ်ႉထူပ်းဢွင်ႇသၢၼ်းသုၵျီႇၼႆႉ တေမီးယူႇသွင်ၵေႃႉ။ ၼိုင်ႈၼႆႉၵေႃႈ လႅပ်ႈတေပဵၼ်ႁုၼ်းသဵၼ်ႇ ၽူႈၼမ်းၵမ်ႇပူးၶျႃး မိူဝ်ႈယၢမ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈႁုၼ်းသဵၼ်ႇၼႆႉ ယွမ်းၶဝ်ႈယူႇတူဝ်ၵၢင်မၼ်းသေလႄႈ ႁႂ်ႈလႆႈထူပ်းၵူႈၽၢႆႇ ဢမ်ႇဝႃႈတေပဵၼ်ၽၢႆႇသိုၵ်းမၢၼ်ႈၼႆ ၽၢႆႇဢွင်ႇသၢၼ်းသုၵျီႇၶဝ်ၼႆႉ မိူဝ်ႈၼၼ်ႉၵေႃႈ တေပဵၼ်ႁုၼ်းသဵၼ်ႇၶဝ်ႈမႃး။ လိူဝ်ၼၼ်ႉၵေႃႈ တေမီးထႅင်ႈၵေႃႉၼိုင်ႈ ဢၼ်ၼၼ်ႉၵေႃႈ တေပဵၼ်ၽွင်းတၢင်ၼွၵ်ႈမိူင်းၶွင်ထႆး မိူဝ်ႈယၢမ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈၵႂႃႇႁူပ်ႉထူပ်း ဢွင်ႇသၢၼ်းသုၵျီႇ ၵူၺ်းၵႃႈဝႃႈ ဢမ်ႇလႆႈလၢတ်ႈၼႄၽႂ်ဝႃႈ ဢွင်ႇသၢၼ်းသုၵျီႇ ယူႇၵိၼ်ၸိူင်ႉႁိုဝ် တေဢမ်ႇလႆႈပႃးမိုဝ်းထိုဝ်ၶဝ်ႈၵႂႃႇ တေဢမ်ႇလႆႈထၢႆႇၶႅပ်းႁၢင်ႈသင်သေမဵဝ်းၼႆ သိုၵ်းမၢၼ်ႈၵေႃႈ ႁႄႉႁၢမ်ႈဝႆႉ။ ၶဝ်ၸိူဝ်းၼၼ်ႉၵေႃႈ လႆႈၵႂႃႇထူပ်းၵၼ်လႄႈ မီးသၢၵ်ႈသေႇသင်ဢွၵ်ႇမႃးၶႃႈၼေႃႈ။ ၵူၺ်းၵႃႈဝႃႈ လႆႈလၢတ်ႈဝႃႈ ၵႂႃႇထူပ်းဢွင်ႇသၢၼ်းသုၵျီႇ ဢွင်ႇသၢၼ်းသုၵျီႇၵေႃႈ ယူႇလီၵိၼ်ဝၢၼ်ယူႇၼႆ။ ဢၼ်ၼၼ်ႉၵေႃႈ ၼပ်ႉတင်ႈတႄႇမိူဝ်ႈၼၼ်ႉမႃး ၵေႃႈဢမ်ႇမီးၽႂ် ၵူၼ်းၼွၵ်ႈမိူင်းၵေႃႉလႂ်ၵေႃႈ ဢမ်ႇမီးၽႂ်လႆႈထူပ်းႁၼ်ဢွင်ႇသၢၼ်းသုၵျီႇ။ ႁူမ်ႈပႃးတင်းလုၵ်ႈၸၢႆးၶွင် ပႃႈဢွင်ႇသၢၼ်းသုၵျီႇၼၼ်ႉၵေႃႈ တုၵ်းယွၼ်း ၸၢတ်ႈၸိုင်ႈလုမ်ႈၾႃႉၶဝ် ၶဝ်ႈမႃးသႅၵ်ႇသႅင်ႇ လွင်ႈသိုၵ်းမၢၼ်ႈ ၺွပ်းဢွင်ႇသၢၼ်းသူႉၵျီႇ ႁႂ်ႈမိပ်ႇငႅၼ်းသိုၵ်းမၢၼ်ႈ ႁႂ်ႈပွႆႇပၼ်ဢွင်ႇသၢၼ်းသူႉၵျီႇၼႆသေတႃႉၵေႃႈ ဢမ်ႇမီးမိူင်းလႂ် မႃးၶဝ်ႈၸွႆႈၸိမ်လၢတ်ႈပၼ်ၸွမ်းလႆႈၶႃႈၼေႃႈ။ ယွၼ်ႉၼၼ်လႄႈ တေႃႇထိုင်ပေႃးလိူၵ်ႈတင်ႈယဝ်ႉမႃး ႁဵတ်းႁႂ်ႈသိုၵ်းမၢၼ်ႈ မိၼ်းဢွင်ႇလႅင်ႇ ပဵၼ်ၽၢႆႇပေႉပုၼ်ႈသေလႄႈ မိူဝ်ႈဝူင်ႈပူၼ်ႉ ဢႃးတိတ်ႉပူၼ်ႉၼႆႉၵေႃႈ ၽၢႆႇတၢင်းသၽႃးၶဝ် လႆႈလိူၵ်ႈ ပရထႃးၼႃးထိပေႃးတီးၼေႃႈ မၼ်းတေမီးၶႄႉၶဵင်ႇၵၼ်လၢႆၵေႃႉယူႇ။ ၵူၺ်းၵႃႈဝႃႈ မိၼ်းဢွင်ႇလႅင်ႇၼၼ်ႉ ပဵၼ်ၵေႃႉထီႉၼိုင်ႈ ဢၼ်လႆႈဢွင်ႇပေႉၵႂႃႇ လႆႈပဵၼ်ပရထႃးၼႃးထိပေႃးတီး မိူင်းႁူမ်ႈတုမ်တူဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ တေႁွင်ႉမိၼ်းဢွင်ႇလႅင်ႇဝႃႈ ၸွမ်ၸိၵ်းသိုၵ်း တေဢမ်ႇလႆႈၶႃႈၼႃႇ တေလႆႈႁွင်ႉဝႃႈ ၸွမ်ၸိုင်ႈလူင် မိၼ်းဢွင်ႇလႅင်ႇ။ ဢၼ်ၼၼ်ႉၵေႃႈ ဢမ်ႇၶႂ်ႈႁွင်ႉၵေႃႈ ၵႃႈလႆႈႁွင်ႉၶႃႈၼေႃႈ ယွၼ်ႉပိူဝ်ႈလႆႈထုၵ်ႇတႅင်ႇတင်ႈမႃး သိုၵ်းမၢၼ်ႈၼႆႉ ၶွင် ဢမ်ႇဝႃႈတေပဵၼ်ၽၢႆႇပႃႇတီႇ USDP ၼႆႉ မၼ်းၵေႃႈပဵၼ်ၵူၼ်းၶွင်မၼ်းယူႇယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်သိုၵ်းမၢၼ်ႈ 25 ပုၼ်ႈၼႃႇ ၼႂ်းႁူဝ်ပၢၵ်ႇၼႆႉ 25 ၵေႃႈပဵၼ်သိုၵ်းမၢၼ်ႈၶွင်မၼ်းယူႇယဝ်ႉ။ ၵမ်းၼႆႉ ပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉ ၸိူဝ်းၼႆႉၵေႃႈ ၶဝ်ႈႁူမ်ႈၸွမ်းၽၢႆႇပႃႇတီႇသၢင်ႇသီႈသေလႄႈ ႁူမ်ႈၵေႃႇတင်ႈလူင်ပွင်ၸိုင်ႈၵႂႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ဢွင်ႇသၢၼ်း ႁဵတ်းႁႂ်ႈ မိၼ်းဢွင်ႇလႅင်ႇၼၼ်ႉ လႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ယဝ်ႉၵေႃႈ ဢဝ်ယေးဝိၼ်းဢူး ၶိုၼ်ႈမႃးပဵၼ် ၸွမ်ၸိၵ်းသိုၵ်း မိူင်းႁူမ်ႈတုမ်တူဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ယေးဝိၼ်းဢူးၼႆႉ ႁႅင်းလႄႈ မိၼ်းဢွင်ႇလႅင်ႇ တႅင်ႇတင်ႈလႃႇၼႃႇ။ ယွၼ်ႉပိူဝ်ႈ တႃႇတေပဵၼ်ပရထႃးၼႃးထိပေႃးတီးၼၼ်ႉ တေလႆႈမီးသိုၵ်း ဢၼ်ဝႆႉဝၢင်းတမ်းၸႂ် လႄႈ ဢမ်ႇႁၵ်းလင်မၼ်း မၼ်းၵေႃႈၸင်ႇလႆႈတႅင်ႇတင်ႈ ယေးဝိၼ်းဢူး ၶိုၼ်ႈမႃး ယိပ်းသိုၵ်းတင်းသဵင်ႈၶႃႈၼေႃႈ ႁွင်ႉဝႃႈ ၸွမ်ၸိၵ်းသိုၵ်း ယေးဝိၼ်းဢူးၼႆႉ။ ၵမ်းၼႆႉ တင်းမိၼ်းဢွင်ႇလႅင်ႇၵေႃႈလီ ယေးဝိၼ်းဢူးၵေႃႈလီ ယေးဝိၼ်းဢူးၼႆႉၵေႃႈ တေပဵၼ်မႃတူဝ်ၼိုင်ႈ တီႈဢၼ်မိၼ်းဢွင်ႇလႅင်ႇ တေလႆႈဢဝ်ပႂ်ႉၼႃႈၽၵ်းတူႁိူၼ်းၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မိၼ်းဢွင်ႇလႅင်ႇၵေႃႈ လႆႈပဵၼ်ပရထႃးၼႃးထိပေႃးတီး။ ၵမ်းၼႆႉ ၼင်ႇႁိုဝ် ၸိုဝ်ႈသဵင် သိုၵ်းမၢၼ်ႈတေလီၶိုၼ်ႈ ၼင်ႇႁိုဝ်ၼွၵ်ႈမိူင်း လၢႆလၢႆမိူင်းတေယွမ်းႁပ်ႉ ယွၼ်ႉပိူဝ်ႈမၼ်းမီးဢႃႇသီႇယၢၼ်ႇၵေႃႈလီ တႃဝၼ်းတူၵ်းၶဝ်ၵေႃႈလီ ဢွၼ်ၵၼ်မိပ်ႇငႅၼ်းဝႃႈ ႁႂ်ႈမိၼ်းဢွင်ႇလႅင်ႇၼႆႉ ပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း။ ၵမ်းၼႆႉ မိၼ်းဢွင်ႇလႅင်ႇၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်းလိူၼ် 5 သွၼ်းၼမ်ႉ ပီ 2025 ပီ 2026 ၶႃႈၼေႃႈ ပီ 2026 ၼႆႉသေလႄႈ ပွႆႇပၼ်ၽူႈတူၵ်းၶွၵ်ႈၵၢၼ်မိူင်း ၼပ်ႉႁူဝ်ႁဵင်ၵေႃႉမၼ်းၶႃႈၼေႃႈ။ ၵူၺ်းၵႃႈ ၼႂ်းၼၼ်ႉၵေႃႈ ပႃးဝႆႉ ဢူးဝိၼ်းမိၼ်းၶႃႈၼေႃႈ ယဝ်ႉၵေႃႈ ဢွင်ႇသၢၼ်းသူႉၵျီႇၼေႃႈ။ ဢမ်ႇၸႂ်ႈၼေႃႈ ဢွင်ႇသၢၼ်းသူႉၵျီႇတႄႉၵေႃႈ ဢမ်ႇလႆႈမႃးလႄႇၸႂ်ပီႈၸႂ်ၼွင်ႉ ဢမ်ႇလႆႈမႃးလႄႇၸႂ်လုၵ်ႈၸႂ်လၢၼ် ၵူၺ်းၵႃႈ လႆႈၶင်တူဝ်ဝႆႉၼႂ်းႁိူၼ်းတူဝ်ၵဝ်ႇ လူၺ်ႈသိုၵ်းမၢၼ်ႈပႂ်ႉယၢမ်းဝႆႉ 24 ၸူဝ်ႈမူင်းၼၼ်ႉၶႃႈၼေႃႈ။ တေဢမ်ႇလႆႈၽူပ်ႉထူပ်းၵူၼ်းတၢင်ႇမိူင်း တေဢမ်ႇလႆႈၵပ်းသိုပ်ႇတေႃႇၵူၼ်းတၢင်ႇမိူင်း လိူဝ်သေ သိုၵ်းမၢၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်သိုၵ်းမၢၼ်ႈ ၼင်ႇႁိုဝ်တေလူတ်းယွၼ်ႇလွင်ႈဢၼ်တၢင်ႇမိူင်းပိၵ်ႉႁပ်ႉ ဢိုတ်းပႅတ်ႈပၢႆးမၢၵ်ႈမီးၵေႃႈလီ ၼင်ႇႁိုဝ်တေလူတ်းယွၼ်ႇလွင်ႈဢၼ် တၢင်ႇမူႇတၢင်ႇၸုမ်း ၸုမ်းယိပ်းၵွင်ႈၵၢင်ႇ ဢၼ်လုၵ်ႉၶိုၼ်ႈတေႃႇသူႈယူႇၼၼ်ႉၵေႃႈလီၼႆ ၸင်ႇဝႃႈ သိုၵ်းမၢၼ်ႈၵေႃႈ ၸင်ႇလႆႈပွႆႇပၼ် ၽူႈတူၵ်းၶွၵ်ႈၵၢၼ်မိူင်း ပွၵ်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉ ထၢမ်ဝႃႈ မိၼ်းဢွင်ႇလႅင်ႇ ၸႂ်ႉလွၵ်းလၢႆးၼႆႉၼႆႉ ၵၢၼ်မိူင်းတေလီၶိုၼ်ႈယူႇႁႃႉၼႆ တႄႉတႄႉမၼ်းတႄႉ သိုၵ်းမၢၼ်ႈၶဝ်တႄႉၵေႃႈ ၶဝ်ဢွၼ်ဝွၼ်းႁႂ်ႈဢွင်ႇသၢၼ်းသူႉၵျီႇၼႆႉ ဢုပ်ႇပၼ်ၽၢႆႇ PDF ၼၼ်ႉၶႃႈၼေႃႈ ႁႂ်ႈဝၢင်းၵွင်ႈၵၢင်ႇတေႃႇသိုၵ်းမၢၼ်ႈ။ ၵူၺ်းၵႃႈ ပေႃးမႃးတူၺ်း PDF ၶဝ် NUG ၶဝ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶဝ်ၵေႃႈသမ်ႉယုမ်ႇယမ်ဝႃႈ ႁဝ်းၼႆႉလႆႈတင်ႈမႃးယဝ်ႉ ၸႂ်ႉၶၢဝ်းယၢမ်းမႃး ၶၢဝ်းတၢင်း 4-5 ပီယဝ်ႉ သမ်ႉတေၶိုၼ်းဝၢင်းၵွင်ႈၵၢင်ႇတႄႉၵေႃႈ တေဢမ်ႇပဵၼ်လႆႈၼႆ ၶဝ်တႄႉၵေႃႈ တိုၵ်ႉသိုပ်ႇ တႃႇတေၶိုၼ်းၶဝ်ႈပႂ်ႉတိုၵ်းတေႃႇသိုၵ်းမၢၼ်ႈယူႇ။ ယွၼ်ႉၼၼ်လႄႈ ၸင်ႇဝႃႈ ဢွင်ႇသၢၼ်းသူႉၵျီႇၼႆႉၵေႃႈ သိုၵ်းမၢၼ်ႈၸႂ်ႉႁႂ်ႈငူပ်ႉငီႉပၼ်သေတႃႉ ၵူၺ်းၵႃႈဝႃႈ ႁဝ်းမႃးတူၺ်းၽၢႆႇလၢႆၽၢႆႇၼႆႉတႄႉၵေႃႈ တေဢမ်ႇယွမ်းထွမ်ႇၶေႃႈၵႂၢမ်းဢွင်ႇသၢၼ်းသူႉၵျီႇၵေႃႈပိူင်ၼိုင်ႈ။ ယွၼ်ႉၼၼ်လႄႈ ၸင်ႇလႆႈဝႃႈ ဢွင်ႇသၢၼ်းသူႉၵျီႇၵေႃႈလႆႈၶင်တူဝ်ၵဝ်ႇ ယူႇဝႆႉၼႂ်းႁိူၼ်းတူဝ်ၵဝ်ႇ တီႈဢၼ်သိုၵ်းမၢၼ်ႈၶဝ်ၵုမ်းၵမ်ဝႆႉၼၼ်ႉၶႃႈၼေႃႈ။ တီႈၼႆႈတႄႉ ဢွင်ႇသၢၼ်းသူႉၵျီႇတႄႉ သင်ၸိူဝ်ႉဝႃႈ မၼ်းလႆႈဢွၵ်ႇမႃးတႄႉတႄႉ မၼ်းၵေႃႈတိုၼ်းလၢတ်ႈဝႃႈ တေဢဝ်ၼႅဝ်းတၢင်းၵတ်းယဵၼ်သေတေႃႇသူႈၼႆ။ ၵူၺ်းၵႃႈ ၵၢၼ်တေဢဝ်ၼႅဝ်းတၢင်းၵတ်းယဵၼ်သေတေႃႇသူႈၼၼ်ႉတႄႉၵေႃႈ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉ သမ်ႉလႆႈၵႂႃႇယိပ်းၵွင်ႈၵၢင်ႇဝႆႉၼႆ ၶဝ်ၵေႃႈတေဢမ်ႇယွမ်းဝၢင်းလႆႈငၢႆႈငၢႆႈၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ် သိုၵ်းမၢၼ်ႈၵေႃႈ တေဢမ်ႇယုမ်ႇယမ်ဢွင်ႇသၢၼ်းသူႉၵျီႇ ဢွင်ႇသၢၼ်းသူႉၵျီႇၵေႃႈ တေဢမ်ႇႁဵတ်းလႆႈၼႃႇ သိုၵ်းမၢၼ်ႈၶႂ်ႈပဵၼ်ၼႆလႄႈ ၸင်ႇလႆႈဝႃႈ ၶိုၼ်းသိုပ်ႇၶင်ဢွင်ႇသၢၼ်းသူႉၵျီႇ ၼႂ်းႁိူၼ်းသုၼ်ႇတူဝ်မၼ်းၶႃႈၼေႃႈ။ တေဢမ်ႇလႆႈတူၵ်းၶွၵ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈယူႇၼႂ်းႁိူၼ်းသုၼ်ႇတူဝ် ၵူၺ်းၵႃႈဝႃႈ ဢမ်ႇလႆႈၵပ်းသိုပ်ႇတိတ်းတေႃႇ တေႃႇၵူၼ်းၽၢႆႇၼွၵ်ႈၼႆၶႃႈၼေႃႈ။ ဢွင်ႇသၢၼ်းသူႉၵျီႇၼႆႉ ပဵၵ်ႉသမ်ႉဝႃႈ လႆႈငိၼ်းဝႃႈ ဢွၵ်ႇမႃးယူႇၼႆသေတႃႉၵေႃႈ ပႆႇငိၼ်းၶၢဝ်ႇဝႃႈ ၽႂ်ႁၼ်တူဝ်တႄႉ ဢွင်ႇသၢၼ်းသူႉၵျီႇၶႃႈၼေႃႈ။ ၵူၺ်းၵႃႈ သိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇဝႃႈ ဢွင်ႇသၢၼ်းသူႉၵျီႇၼႆႉ ဢွၵ်ႇမႃးယဝ်ႉ။ ဢူးဝိၼ်းမိၼ်း လႆႈဢွၵ်ႇမႃးထိုင်ႁိူၼ်းယဝ်ႉၶႃႈၼေႃႈ။ ဢူးဝိၼ်းမိၼ်း လႆႈၵေႃႈမႃးႁူပ်ႉထူပ်းလုၵ်ႈမေးၶွင်မၼ်းယဝ်ႉၶႃႈၼေႃႈ။ တႄႉၵေႃႈ ဢွင်ႇသၢၼ်းသူႉၵျီႇ တႄႉၵေႃႈ ဢမ်ႇလႆႈမႃးႁူပ်ႉထူပ်းၽႂ် ၵေႃႈတိုၵ်ႉလႆႈမႃးသိုပ်ႇၵုမ်းၵမ်တူဝ်ၵဝ်ႇ ယူႇၼႂ်းႁိူၼ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈၼႆႉ ၵေႃႈတေပႆႇယဵၼ်လူင်းလႆႈငၢႆႈငၢႆႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ သၢမ်ၸုမ်းပွတ်းႁွင်ႇ ဢၼ်ၼၼ်ႉတႄႉၵေႃႈ မိူဝ်ႈတၢင်းၼႆႉၵေႃႈ လႆႈဝႃႈပဵၼ်တီႈပိုင်ႈဢိင်ၸႂ်ယႂ်ႇ တွၼ်ႈတႃႇလွၵ်းလၢႆးလုၵ်ႉၽိုၼ်ႉ ဢၼ်ၼိုင်ႈ။ ၵူၺ်းၵႃႈ ပေႃးထိုင်မႃးၶၢဝ်းယၢမ်းမၼ်းႁိုင်မႃးၼႆႉ တၢင်ႇၽၢႆႇၵေႃႈ တၢင်ႇႁဵတ်းတႃႇတူဝ်ၵဝ်ႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၵေႃႈ ၶႂ်ႈလႆႈၼႃႈလိၼ်ဢၼ်ၵႂၢင်ႈၶႂၢင်မႃး ၵေႃႈယွမ်းႁဵတ်းၸွမ်းၼင်ႇၽႅၼ်ၵၢၼ်ၶႄႇ။ ဝၼ်းမိူဝ်ႈၼႆႉၵေႃႈ ပဵၼ်တိၼ်ပဵၼ်မိုဝ်းၶွင်ၶႄႇ တဵမ်တဵမ်ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ် ၸႂ်ယႂ်ႇၶႄႇၵေႃႈဢမ်ႇလႆႈ ၸႂ်ယႂ်ႇဝႃႉၵေႃႈဢမ်ႇၸၢင်ႈ ဢမ်ႇၸၢင်ႈၸႂ်ယႂ်ႇၸုမ်းလႂ်။ ဝၼ်းမိူဝ်ႈၼႆႉ TNLA ၶဝ်ၵေႃႈ ၶိုၼ်းဝၢႆႇၼႃႈၶဝ်ႈႁႃသိုၵ်းမၢၼ်ႈၶိုၼ်းထႅင်ႈၶႃႈၼေႃႈ။ တီႈဢၼ်တပ်ႉသိုၵ်း TNLA ၶဝ် ၶိုၼ်းဝၢႆႇၼႃႈၶဝ်ႈႁႃသိုၵ်းမၢၼ်ႈၼႆၵေႃႈ ၶဝ်ၵေႃႈတေမီးလွင်ႈမီးတၢင်းၼၼ်ႉၶႃႈၼေႃႈ။ ပေႃးဝႃႈၶဝ်ဝၢႆႇၼႃႈၶဝ်ႈႁႃသိုၵ်းမၢၼ်ႈၼႆ ၶဝ်ၵေႃႈတေ ဢၼ်ၶဝ်တိုၵ်းယိုတ်းသိမ်းလႆႈမႃးၸိူဝ်းၼၼ်ႉ ၶဝ်ၵေႃႈတေဢမ်ႇယူႇလႆႈ။ ယွၼ်ႉၼၼ်လႄႈ ဝၼ်းမိူဝ်ႈၼႆႉ ဢၼ်ပဵၼ်ၽၢႆႇၽူႈၼမ်းၶွင် TNLA ၶဝ်ၵေႃႈ ဢွၵ်ႇမႃးႁဵတ်းလိၵ်ႈ တၢင်ႇထိုင်လူင်ပွင်ၸိုင်ႈဝႃႈ ယိၼ်းလီၵမ်ႉထႅမ်လူင်ပွင်ၸိုင်ႈမႂ်ႇ။ ၼၼ်ႉၵေႃႈ မၼ်းၵေႃႈပဵၼ်သိုၵ်းမၢၼ်ႈၼႃႇၶႃႈၼေႃႈ၊ ဝႃႈသိုဝ်ႈသိုဝ်ႈ မၼ်းၵေႃႈယိၼ်းလီၵမ်ႉထႅမ်လူင်ပွင်ၸိုင်ႈသိုၵ်းမိၼ်းဢွင်ႇလႅင်ႇၼေႃႈ။ ၵူၺ်းၵႃႈ မၼ်းလႅၵ်ႈလွၵ်ႈၶၢပ်ႈလၢႆႈၶူၼ် ပႅတ်ႈသေၵူၼ်ၶဵဝ် ၶူဝ်းလၢႆးၶွင်မၢၼ်ႈမၼ်းၼၼ်ႉသေၵေႃႈ ၶိုၼ်းမႃးၼုင်ႈသိူဝ်ႈၶူဝ်းဢယၢတ်ႈၼေႃႈ၊ သိူဝ်ႈၶူဝ်းၵူၼ်းမိူင်း။ ထၢမ်ဝႃႈ ဢၼ်သိုၵ်းမၢၼ်ႈႁဵတ်းယူႇၼႆႉ မၼ်းလူတ်းယွၼ်ႇလႆႈ လွင်ႈတိုၵ်းတေႃးၵၼ်ၼႂ်းမိူင်းယဝ်ႉႁႃႉၼႆ ၵေႃႈတေလူတ်းယွၼ်ႇလႆႈမၢင်သုၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၵူဝ်းၵၢင်ႉၶဝ်ၵေႃႈ ဢမ်ႇၸၢင်ႈတိုၵ်းသိုၵ်းမၢၼ်ႈ၊ ၵမ်းၼႆႉ TNLA ၵေႃႈ ဢမ်ႇၸၢင်ႈတိုၵ်းသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇ PDF ၶဝ်ၵေႃႈ ဢမ်ႇၸၢင်ႈတိုၵ်းသိုၵ်းမၢၼ်ႈတႄႉတႄႉ လိူဝ်သေဝႃႈ ပႂ်ႉႁပ်ႉမိုဝ်း မိူဝ်ႈသိုၵ်းမၢၼ်ႈၶဝ်ႈမႃးတိုၵ်းၼၼ်ႉၶႃႈၼေႃႈ။ ပေႃးမႃးတူၺ်း ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ ဢမ်ႇမီးၸုမ်းလႂ်တိုၵ်းသိုၵ်းမၢၼ်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ပေႃးမီးၵေႃႈ တေမီးယူႇတၢင်းၽၢႆႇၶုၼ်မိူင်းပၢႆး၊ ဢၼ်ၼၼ်ႉၵေႃႈ တေပဵၼ်တပ်ႉသိုၵ်း PDF လႄႈ ယၢင်းလႅင်ၶဝ် ႁူမ်ႈၵၼ်ဝႆႉၶႃႈၼေႃႈ။ တီႈၼႆႈၵေႃႈ ၵူၺ်းၵႃႈ သုၼ်ႇယႂ်ႇၼႆႉ သိုၵ်းမၢၼ်ႈပဵၼ်ၵူၼ်းဢၼ်ၵေႃႉသိမ်းၵႂႃႇလႆႈၶိုၼ်းယဝ်ႉၶႃႈၼေႃႈ။ တႄႇဝႃႈ ပၢင်တိုၵ်းၼႆႉ ယဵၼ်လူင်းၵူႈၽၢႆႇၼႃႇ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်းၶႃႈၼေႃႈ။ လွင်ႈပၢင်တိုၵ်းယဵၼ်လူင်းၸိူဝ်းၼႆႉၵေႃႈ မိူင်းၶႄႇၼႆႉ ၶဝ်ႈမႃးၸိမ်ၸွမ်းတင်းၼမ်တင်းလၢႆၶႃႈၼေႃႈ။ ၼင်ႇႁိုဝ် ၵူဝ်းၵၢင်ႉၵေႃႈ တေဢမ်ႇၸၢင်ႈၶဝ်ႈတိုၵ်းသိုၵ်းမၢၼ်ႈ၊ မိူင်းၶႄႇၵေႃႈတဵၵ်းဝႆႉ။ ပေႃးသူၶဝ်ႈတိုၵ်းသိုၵ်းမၢၼ်ႈမိူဝ်ႈလႂ် ပၢႆးမၢၵ်ႈမီးသူၼႆႉ ႁဝ်းတေတတ်းပႅတ်ႈယဝ်ႉ။ ပေႃးသူဢမ်ႇတိုၵ်းသိုၵ်းမၢၼ်ႈ သဵၼ်ႈတၢင်းၵၢၼ်ၵႃႉၶၢႆၼႆႉ ႁႂ်ႈဝႃႉ ႁႂ်ႈၵူဝ်းၵၢင်ႉတင်းမၢၼ်ႈ ဢဝ်ႁူမ်ႇလူမ်ႈၼေႃႈ တင်ႈတႄႇလႃႈသဵဝ်ႈ တေႃႇပေႃးထိုင်မူႇၸေႊ ၼမ်ႉၶမ်းၼႆႉ ႁႂ်ႈၶဝ်ၸိူဝ်းၼႆႉ ဢဝ်ႁူမ်ႇလူမ်ႈ။ မိူင်းၶႄႇၵေႃႈ ပၼ်ငဝ်းလၢႆးလီတွၼ်ႈတႃႇၶဝ်ၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈၵေႃႈ ၵမ်ၶီႈလီၵေႃႈ ၵမ်တူတ်ႈ ၵေႃႈလႆႈယွမ်းႁဵတ်းၸွမ်းၼင်ႇမိူင်းၶႄႇၶႂ်ႈပဵၼ်။ ၼင်ႇႁိုဝ်သၢမ်ၸုမ်းပီႈၼွင်ႉ ပေႃးတေတႅၵ်ႇငၢၵ်ႈၵၼ်သေလႄႈ ဢမ်ႇမႃးပဵၼ်ၽေးတေႃႇသိုၵ်းမၢၼ်ႈလႆႈၼၼ်ႉၼႆ သိုၵ်းမၢၼ်ႈၵေႃႈယွမ်းဢဝ်လႃႈသဵဝ်ႈ ယဝ်ႉၵေႃႈယွမ်းပွႆႇသဵၼ်ႈတၢင်းၵၢၼ်ၵႃႉၶၢႆၼၼ်ႉ ပၼ်ၵူဝ်းၵၢင်ႉၶဝ် သိမ်းၵုမ်းၵမ်ၵႂႃႇလၢႆပိုၼ်ႉတီႈၶႃႈၼေႃႈ။ ၵမ်းၼႆႉ TNLA ၶဝ် SSPP ၶဝ် ၸိူဝ်းဢၼ်ဢမ်ႇလႆႈႁူမ်ႈၸွမ်း ၼႂ်းၵၢၼ်တေႃႇသူႈသိုၵ်းမၢၼ်ႈၵေႃႈလီ ၼႂ်းၵၢၼ်ဢၼ်ၸွႆႈထႅမ်မိူင်းၶႄႇၵေႃႈလီ ၶဝ်ၸိူဝ်းၼႆႉၵေႃႈ လႆႈငိူင်ႉပၼ် ၼိူဝ်သဵၼ်ႈတၢင်းၶႃႈၼေႃႈ။ TNLA ၵေႃႈ လႆႈငိူင်ႉပၢႆႈ၊ SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈငိူင်ႉဝႄႈပၼ် ၼိူဝ်သဵၼ်ႈတၢင်းတီႈတေၵႃႉၶၢႆ တင်ႈတႄႇလႃႈသဵဝ်ႈ ၵႂႃႇပေႃးထိုင် 105 လၵ်းၼေႃႈ တေႃႇပေႃးထိုင်မူႇၸေႊ ၼိူဝ်သဵၼ်ႈတၢင်းၵူႈတီႈတီႈ ဢမ်ႇဝႃႈတေပဵၼ်သိုၵ်းၶၢင်ၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈဢွၼ်ၵၼ်ငိူင်ႉဝႄႈပၢႆႈပၼ်သိုၵ်းမၢၼ်ႈ လႄႈမိူင်းၶႄႇ လႄႈတင်း MNDAA ၵူဝ်းၵၢင်ႉၶဝ်ၵေႃႈ ႁူမ်ႇလူမ်ႈသေ ၵဵပ်းၵိၼ်ၶွၼ်ႇမၼ်းၵႂႃႇၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈဝႃႈသိုၵ်းမၢၼ်ႈၼႆႉ ငူပ်ႉငီႉလႆႈၸုမ်းဢဵၼ်ႁႅင်းယႂ်ႇ ငူပ်ႉငီႉလႆႈၸုမ်းဢၼ်မီးၶႄႇယူႇတၢင်းလင် သေၵေႃႈ လႆႈၵိၼ်ၸွမ်းၵၼ်ၵႂႃႇ။ သိုၵ်းမၢၼ်ႈၵေႃႈ ၶၢဝ်းယၢမ်းၼႆႉသေ လႆႈၶိုၼ်းၶႂၢၵ်ႈၼႃႈလိၼ်။ မိူၼ်ၸိူင်ႉၼင်ႇ သိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP SSA ၵေႃႈ လူတ်းယွၼ်ႇလွင်ႈၽိတ်းမေႃးၵၼ်တင်း RCSS SSA သေၵေႃႈ ၶိုၼ်းဢဝ်ၼႃႈလိၼ်မိူင်းတႆးပွတ်းႁွင်ႇလၢႆပိုၼ်ႉတီႈ တွၼ်ႈတႃႇတေမီးႁႅင်းသိုၵ်းသေလႄႈ ႁႂ်ႈပေႃးၸၢင်ႈ ႁႂ်ႈၵူၼ်းမိူင်းပေႃးၸၢင်ႈႁဵတ်းမႃးႁႃၵိၼ် ၼင်ႇႁိုဝ်တၢင်ႇမူႇတၢင်ႇၸုမ်း ပေႃးတေဢမ်ႇၸၢင်ႈမႃးယႃႉမႃးၵဝ်းၼႆ SSPP ၵေႃႈ ထႅမ်တီႈတေၵႂႃႇယုင်ႈၸွမ်းတၢင်ႇမူႇတၢင်ႇၸုမ်းၼၼ်ႉၵေႃႈ ဢမ်ႇယုင်ႈၸွမ်းသေ ၵေႃႈထွႆႁူၼ်လင် လၢႆပိုၼ်ႉတီႈၶႃႈၼေႃႈ။ မၢင်ပိုၼ်ႉတီႈၵေႃႈ ထွႆပၼ်သိုၵ်းမၢၼ်ႈ၊ မၢင်ပိုၼ်ႉတီႈၵေႃႈ ထွႆပၼ် RCSS။ ၼႂ်းၵၢၼ်တီႈတေႁဵတ်းႁႂ်ႈသွင်ၸုမ်းတိုၵ်းတေႃးၵၼ် ၽိတ်းမေႃးၵၼ်ၼၼ်ႉၵေႃႈ လူတ်းယွမ်းလူင်းၵႂႃႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ RCSS ၵေႃႈ လၢႆပိုၼ်ႉတီႈၵေႃႈ လႆႈထွႆပၼ် SSPP ၼေႃႈ။ ပွင်ႇဝႃႈ ပွင်ႇၸႂ်ငဝ်းလၢႆးၵၢၼ်မိူင်းဢၼ်ပဵၼ်ႁႅဝ်ႉၵေႃႈ ယွမ်းမႃႇၼ တိတ်ႉထိ ႁင်းၽႂ်ႁင်းမၼ်းသေၵေႃႈ မီးလွင်ႈလီၵၼ်မႃး ဢိတ်းဢွၼ်ႇတွၼ်ႈၼိုင်ႈ။ ၵူၺ်းၵႃႈ ပဵၵ်ႉသမ်ႉဝႃႈ တပ်ႉသိုၵ်းတႆးသွင်ၸုမ်းလီၵၼ်ၼႆသေတႃႉၵေႃႈ ပေႃးဢဝ်သဵၼ်ႈတၢင်းၵၢၼ်ပၢႆးမၢၵ်ႈမီးဝႃႈတႄႉၵေႃႈ လႆႈဝႃႈ တပ်ႉသိုၵ်း UWSA ၶဝ်လႆႈၼမ်ႉယၼ်ႉၼမ်ႉတွၼ်း ၽွၼ်းလီၵႂႃႇတင်းၼမ်ၶႃႈၼေႃႈ။ ၼႂ်း ၼႂ်းဢၼ်ၶၢဝ်းယၢမ်းတပ်ႉသိုၵ်းတႆးသွင်တပ်ႉ မႃးလေႃႇၵၼ်တိုၵ်းၵၼ်ၶိုၼ်းၼႆႉ ႁဵတ်းႁႂ်ႈတပ်ႉသိုၵ်းဝႃႉ UWSA ၼၼ်ႉ လႆႈၸွတ်ႇတူဝ်ႈမိူင်းတႆးၵႂႃႇ ပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးဢၼ်ၼိုင်ႈ။ ပၢင်တိုၵ်း 1027 ၽႂ်ၵေႃႈပေႉလႃႇၼႆ ပေႃးတေထၢမ်ဝႃႈၼႆတႄႉၵေႃႈ လႆႈဝႃႈပဵၼ် UWSA ၵေႃႈပေႉၶႃႈ။ ယူႇႁႅင်းလႄႈ UWSA သမ်ႉဢမ်ႇၵဵဝ်ႇၶွင်ႈ ဢမ်ႇလႆႈတိုၵ်းၸွမ်းၼႂ်းပၢင်တိုၵ်း 1027 ႁႅင်းလႄႈ UWSA ၵေႃႈပေႉလႃႇၼႆ။ ၵၢၼ်ပေႉသိုၵ်းဢၼ်ဝႃႈၼၼ်ႉ ဢမ်ႇၸမ်ပဵၼ်တီႈတေဢဝ်ႁႅင်းသိုၵ်းတိုၵ်း၊ ဢဝ်တူဝ်တႅၼ်းတိုၵ်းၵေႃႈလႆႈ၊ ဢဝ်ၺၢၼ်ႇတိုၵ်းၵေႃႈလႆႈ၊ ဢဝ်ငိုၼ်းသေတိုၵ်းၵေႃႈလႆႈ၊ ဢဝ်ၵွင်ႈသေပၼ်ၸုမ်းလႂ်ၸုမ်းၼိုင်ႈၵႂႃႇတိုၵ်းၵေႃႈလႆႈ။ ၵူၼ်းၵေႃႉဢွင်ႇပေႉၼၼ်ႉ ပဵၼ်ၵူၼ်းၵေႃႉယူႇတၢင်းလင် မိူၼ်ၸိူင်ႉၼင်ႇ UWSA ၶဝ်ၶႃႈၼေႃႈ။ လႆႈၵႂႃႇဝဵင်းႁူဝ်ပၢင်ႇ ဝဵင်းပၢင်လူင်ၼၼ်ႉတႄႉ မၢၵ်ႇၵွင်ႈတႅၵ်ႇသေလဝ်းၶႃႈ။ ငိုၼ်းသဵင်ႈသေမူးသေပေႉ ပၢႆႈလႆႈၼမ်ႉမႄႈၼမ်ႉတွၼ်းထႅင်ႈတင်းၼမ်။ ၵေႃႈလႆႈမိူၼ်ၸိူင်ႉၼင်ႇ တၢင်ႉယၢၼ်း ၸိူဝ်းၼႆႉၵေႃႈ လႆႈဝႃႈ UWSA ၶဝ်လႆႈၵႂႃႇတင်းၼမ်တင်းလၢႆၶႃႈၼေႃႈ။ ဢၼ်တေလႆႈတိုၵ်းၵၼ်ၼႆႉၵေႃႈ လႆႈတိုၵ်းၵၼ်တင်း RCSS ၸူဝ်ႈၸႃႈ လွႆတွၼ်း လွႆႁူၼ်း လွႆပုၵ်ႉၵလႃး ၼႆႉၵေႃႈ တေပဵၼ်ၼႂ်းၼႃႈလိၼ်ၵေးသီး လႄႈမိူင်းၵိုင် ၸိူဝ်းၼႆႉၵေႃႈ UWSA ၶဝ်လႆႈသဵင်ႈႁႅင်းသိုၵ်းၵႂႃႇ ၵူၺ်းၵႃႈလႆႈၼႃႈလိၼ်ၵႂႃႇတင်းၼမ်ၶႃႈၼေႃႈ။ ယဝ်ႉၵေႃႈ မေႃႇငိုၼ်း မေႃႇၶမ်း မေႃႇႁႄႈ မေႃႇထၢၼ်ႇႁိၼ် ပႃႇမႆႉ ဢၼ်ၼႆႉၵေႃႈ UWSA ၶဝ်သႂ်ႇၵဵဝ်ႇၵႂႃႇတင်းၼမ်။ SSPP တင်း RCSS ၼႆႉၵေႃႈ တေလႆႈလႆႈၵိၼ်ၸွမ်းဢီးလွတ်ႈၼၼ်ႉၶႃႈၼေႃႈ။ ဢၼ်သုမ်းလႄႈတင်းဢၼ်လႆႈၼၼ်ႉၵေႃႈ တေဢမ်ႇၵိုင်ႇငၢမ်ႇ ဢမ်ႇၵိုင်ႇတၢၼ်ႇၵၼ်ၼၼ်ႉၵေႃႈ ၵူၺ်းၵႃႈဝႃႈ ငဝ်းလၢႆးမၼ်းပၼ်မႃးၼႆႉၵေႃႈ ၵႃႈလႆႈၸွမ်းငဝ်းလၢႆးသေယူႇၵႂႃႇၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ပွင်ႇဝႃႈ ပၢင်တိုၵ်းၼႂ်းဝူင်ႈၵၢင် RCSS လႄႈဝႃႉ UWSA ၵေႃႈ ၵိုတ်းလူင်းၵႂႃႇ ၼႂ်းဝူင်ႈၵၢင် SSPP လႄႈ RCSS ၵေႃႈ ၵိုတ်းလူင်းၵႂႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းႁွင်ႇတႄႉၵေႃႈ TNLA ၶဝ်ၼႆႉ တၢင်းၵူဝ်းၵၢင်ႉၼႆႉ ဢၼ်ၸိူဝ်းၼႆႉၵေႃႈ လူတ်းယွမ်းလူင်းၵႂႃႇ။ ယွၼ်ႉပိူဝ်ႈသင်လႃႇၼႆ တႄႉတႄႉၼႆႉ TNLA ၵူဝ်းၵၢင်ႉၼႆႉ တီႈမၼ်းလူတ်းယွမ်းလူင်းၵႂႃႇၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ TNLA ၼႆႉ ယွမ်းထွႆပၼ်လၢႆပိုၼ်ႉတီႈၶႃႈၼေႃႈ။ ဢမ်ႇဝႃႈတေပဵၼ် သႅၼ်ဝီ ဢမ်ႇဝႃႈတေပဵၼ်ၵူတ်ႉၶၢႆ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ TNLA ထွႆပၼ် ႁဵတ်းႁႂ်ႈတပ်ႉသိုၵ်း MNDAA ၵူဝ်းၵၢင်ႉၵေႃႈ ၵုမ်းၵမ်ၵႂႃႇ။ ဢၼ်ၼၼ်ႉၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ ၵိုတ်းလူင်းၵႂႃႇ။ ၵမ်းၼႆႉ ၼင်ႇႁိုဝ်သိုၵ်းမၢၼ်ႈလႄႈ TNLA ၼၼ်ႉ ပေႃးတေၸၢင်ႈလူတ်းယွၼ်ႇ လွင်ႈပၢင်တိုၵ်းတေႃႇၵၼ်ၼႆ TNLA ၵေႃႈ ယွမ်းႁဵတ်းၸွမ်းၼင်ႇသိုၵ်းမၢၼ်ႈ တုၵ်းယွၼ်းမႃး ယွမ်းထွႆပၼ်ဝဵင်းၼွင်ၶဵဝ် ယွမ်းထွႆဝဵင်းမိူင်းၵုတ်ႈ သုတ်ႇပၼ်ဝဵင်းသီႇပေႃႉ ၶျေႃႉပၼ်ဝဵင်းၵျွၵ်ႉမႄး ႁဵတ်းၼႆၵေႃႈ လွင်ႈတိုၵ်းတေႃးၵၼ်ၼၼ်ႉၵေႃႈ ဢေႇလူင်းၵႂႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈဝႃႈဢမ်ႇမီးယဝ်ႉ။ လိူဝ်သေဢမ်ႇမီးယဝ်ႉၼၼ်ႉၼႆ TNLA ၼႆႉ မၼ်းသမ်ႉၶဵင်ႈၶႅင်တေႃႇ ၼိုင်ႈ ၶဵင်ႈၶႅင်တေႃႇၵူဝ်းၵၢင်ႉ ၵမ်းလိုၼ်းသုတ်းမႃးၵေႃႈ လႆႈယွမ်းပၼ်ၵူဝ်းၵၢင်ႉ။ သွင်မႃး ၶဵင်ႈၶႅင်ပၼ်ၶၢင် ၵမ်းလိုၼ်းသုတ်းမႃးၵေႃႈ လႆႈယွမ်းပၼ်ၶၢင်ထႅင်ႈ။ ၵမ်းၼၼ်ႉ မီးတၢင်းလိူၵ်ႈၵေႃႈ ထႅင်ႈတၢင်းၼိုင်ႈ မႃးၶဵင်ႈတေႃႇ SSPP။ ပေႃးၶဵင်ႈတေႃႇ SSPP ၵေႃႈ ဢမ်ႇမီးၽွၼ်းလီ ၵေႃႈလႆႈယွမ်းဢုပ်ႇၵၼ်တင်း SSPP သေလႄႈ ယဵၼ်ၵၼ်ၵႂႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၼင်ႇႁိုဝ်တေႁၵ်ႉသႃၼႃႈလိၼ်ၼႃႈတီႈလႆႈမၢၵ်ႈသုၼ်ႇၼၼ်ႉၼႆႉ ၵေႃႈလႆႈမႃးၶျေႃႉယွမ်းတေႃႇသိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ TNLA လႄႈ သိုၵ်းမၢၼ်ႈၵေႃႈ လႆႈဝႃႈၸမ်ၵၼ်မႃးၵမ်းလွႆးလွႆးၼႃႇ။ ၵမ်းလိုၼ်းသုတ်းမႃးတႄႉၵေႃႈ ယုမ်ႇယမ်ဝႃႈ တင်းၸၢင်ႈပဵၼ်ဢူၺ်းလီၵၼ်တင်းသိုၵ်းမၢၼ်ႈ။ တွၼ်ႈတႃႇ TNLA တေယူႇလႆႈ ဢမ်ႇဝႃႈတေပဵၼ်ၼမ်ႉတူႈ ဢမ်ႇဝႃႈတေပဵၼ်ၵျွၵ်ႉမႄး ၵျွၵ်ႉမႄးတႄႉ ဢမ်ႇယူႇလႄႈၶႃႈၼေႃႈ၊ ယူႇလႆႈသၢႆၼွၵ်ႈၼႃႇ။ တႄႉဝႃႈ ထႅဝ်ၼႂ်းဝဵင်းၼႆႉ သိုၵ်းမၢၼ်ႈဢဝ်မူတ်းယဝ်ႉ။ ဢၼ် TNLA ယူႇလႆႈလီၼႆႉ ၼမ်ႉၶမ်း ဝၢၼ်ႈတူင်ႈ ဝၢၼ်ႈတူင်ႈၼႆႉၵေႃႈ တေပဵၼ်ၼႂ်းၸႄႈဝဵင်းၵျွၵ်ႉမႄးဢေႃႈၼေႃႈ။ ၵမ်းၼႆႉ ၼမ်ႉတူႈ ဢၼ်ၼၼ်ႉတႄႉ TNLA တိုၵ်ႉယူႇလႆႈၼေႃႈ။ ယဝ်ႉၵေႃႈ ၼမ်ႉသၼ်ႇ မိူဝ်ႈလဵဝ်ၼႆႉ TNLA ၼႆႉ တေယူႇလႆႈယူႇသီႇဝဵင်း ဢၼ်ယူႇလႆႈလီလီၶႃႈၼေႃႈ။ တီႈလိူဝ်ၼၼ်ႉတႄႉ ပေႃးၵေႃႈ တၢင်းၼိုင်ႈ မိူၼ်ၸိူင်ႉၼင်ႇ သႅၼ်ဝီ ၵူတ်ႉၶၢႆပၼ်ၵူဝ်းၵၢင်ႉၶႃႈၼေႃႈ။ ၼႂ်းမူႇၸေႊ လၢႆပိုၼ်ႉတီႈၵေႃႈ ပဵၼ်ၶၢင် ယဝ်ႉၵေႃႈ မၢင်ပိုၼ်ႉတီႈၵေႃႈ တေပဵၼ်သိုၵ်းမၢၼ်ႈ မၢင်ပိုၼ်ႉတီႈၵေႃႈ တေပဵၼ်ပျီႇတူႉၸိတ်ႉ ဢၼ်ၼႆႉၵေႃႈ တိုၵ်ႉမီးယူႇဝႆႉယူႇ ဝၢင်းၽၢႆႇမၼ်းၵေႃႈ ၼႂ်းဝဵင်းတႄႉ ပဵၼ်သိုၵ်းမၢၼ်ႈလႄႈ ပျီႇတူႉၸိတ်ႉ ၵုမ်းၵမ်ဝႆႉယူႇၶႃႈၼေႃႈ။ ယွၼ်ႉပိူဝ်ႈဝဵင်းမူႇၸေႊၼႆႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ် ၶဝ်ႈမိူဝ်းသိမ်းၼၼ်ႉၶႃႈၼေႃႈ။ တႄႇဝႃႈ ပေႃးႁဝ်းၶႃႈမႃးတူၺ်းၸိူင်ႉၼႆၼႆႉ ပေႃးဝႃႈႁႅင်းတိုၵ်းၵၢၼ်သိုၵ်းၼႂ်းမိူင်းတႆးၼၼ်ႉ ၵိုတ်းလူင်းၵႂႃႇၼႆ ဢႃႇၼႃႇသိုၵ်းမၢၼ်ႈၼၼ်ႉ ၶိုၼ်းမၼ်ႈၵိုမ်းမႃး။ ယွၼ်ႉပိူဝ်ႈသင်လႃႇၼႆ ၸုမ်းယိပ်းၵွင်ႈၵၢင်ႇဢဵၼ်ႁႅင်းယႂ်ႇၼႆႉ မၼ်းယူႇၼႂ်းမိူင်းတႆး ယူႇတီႈဝႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ ၶဝ်တေၽွမ်ႉၵၼ်လႆႈမိူဝ်ႈလႂ်ၼၼ်ႉၵူၺ်း။ ပေႃးဝႃႈၶဝ်ၽွမ်ႉၵၼ်လႆႈမိူဝ်ႈလႂ်ၼႆ ပဵၼ်ဢဵၼ်ႁႅင်းလူင် ဢၼ်တႃႇတေလႅၵ်ႈလၢႆႈမိူင်းႁူမ်ႈတုမ်ၵေႃႈဝႃႈလႆႈ။ ၵူၺ်းၵႃႈ ၼင်ႇႁိုဝ်မၼ်းတေဢမ်ႇၽွမ်ႉၵၼ်ၼၼ်ႉၼႆ သိုၵ်းမၢၼ်ႈၵေႃႈ ၸင်ႇလႆႈၸႂ်ႉပိူင် မိူဝ်ႈၽႅၼ်ၵၢၼ်ဢင်းၵိတ်ႉၶဝ်မႃးၸႂ်ႉတေႃႇသိုၵ်းမၢၼ်ႈ ၸႅၵ်ႇၽႄသေယဝ်ႉၵေႃႈ ဢုပ်ႉပိူင်ႇၼႃႇ။ မိူဝ်ႈပၢၼ်ဢင်းၵိတ်ႉၶဝ်မႃးဢုပ်ႉပိူင်ႇၵေႃႈ ဢင်းၵိတ်ႉၵေႃႈ ၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼႆႉၶႃႈၼေႃႈ။ သိုၵ်းဢင်းၵိတ်ႉၼႆႉ မၼ်းႁဵတ်းၸိူင်ႉႁိုဝ်လႃႇၼႆ မႃးယိုတ်း ၸဝ်ႈႁေႃၶမ်းၵလႃး ပေႃးသိမ်းလႆႈဝဵင်းၵလႃး မိူင်းၵလႃးၼႆ ဢင်းၵိတ်ႉၶိုၼ်းမႃးသိမ်းထႅင်ႈ မိူင်းႁူမ်ႈတုမ် မိူင်းမၢၼ်ႈ မိူဝ်ႈၼၼ်ႉပဵၼ်မိူင်းႁူမ်ႈတုမ် တိုၵ်ႉပဵၼ်မၢၼ်ႈၼႃႇၶႃႈၼေႃႈ။ မိူဝ်ႈၼၼ်ႉတိုၵ်ႉပဵၼ်မိူင်းၽႂ်မိူင်းမၼ်းၼေႃႈ၊ တႆးၵေႃႈယူႇတႆး ယၢင်းၵေႃႈယူႇယၢင်းၶႃႈၼေႃႈ။ မိူဝ်ႈၼၼ်ႉ ဢင်းၵိတ်ႉၶဝ်ႈမႃးသိမ်း ၸဝ်ႈၶမ်းတီႇပေႃးၶွင်မၢၼ်ႈၼႃႇ၊ ပေႃးမႃးသိမ်းၸဝ်ႈၶမ်းတီႇပေႃး ဢဝ်ၵႂႃႇၶင်ဝႆႉတီႈမိူင်းဢိၼ်းတီးယႃး။ ပေႃးဝႃႈဢင်းၵိတ်ႉၶဝ်ၵႂႃႇၶင်ဝႆႉတီႈၼၼ်ႈၼႆ ယၢင်းၵေႃႈယူႇသုၼ်ယၢင်း တႆးၵေႃႈယူႇသုၼ်တႆးလႄႈ ၸႅၵ်ႇထႅၵ်ႇၽႄဢုပ်ႉပိူင်ႇ ဝႃႉၵေႃႈယူႇသုၼ်ဝႃႉလႄႈ ဝႃႉၵေႃႈလႆႈတီႈယူႇၵႂႃႇႁင်းၽႂ်ႁင်းမၼ်းၼႆ တႆးၵေႃႈလႆႈယူႇတီႈယူႇႁင်းၽႂ်ႁင်းမၼ်းၼႆၼႆႉ မိူဝ်ႈၼၼ်ႉၵေႃႈမီးလွင်ႈတႃႇတေၶိုၼ်ႈမႃးၶဵင်ႇတႃႉတေႃႇၶုၼ်ဢင်းၵိတ်ႉ လိူဝ်ၼၼ်ႉၵေႃႈ ယၢင်း ၶၢင် ၶျၢင်း တႆး ၸိူဝ်းၼႆႉၵေႃႈ ယင်းပႆႇၶဝ်ႈၸွႆႈဢင်းၵိတ်ႉၸွမ်း လၢႆပိုၼ်ႉတီႈၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢင်းၵိတ်ႉၼႆႉ ၸႅၵ်ႇႁဵတ်းၼႆသေလႄႈ ဢုပ်ႉပိူင်ႇၵႂႃႇ တေႃႇပေႃးထိုင်လႆႈပွၵ်ႈၶိုၼ်းမိူဝ်းၶိုၼ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ မၢၼ်ႈၼႆႉၵေႃႈ ၶိုၼ်းၸႂ်ႉလွၵ်းၽႅၼ်ၵၢၼ်ဢၼ်ၼၼ်ႉ မိူင်းတႆးၼႆႉ ပေႃးတေတိုၵ်းၶဝ်ၵူႈၸုမ်းၸုမ်းၼႆႉ ဢမ်ႇပေႉၶဝ်လႆႈၼႃႇ။ မိူၼ်ၸိူင်ႉၼင်ႇ မိူင်းလႃးၼႆႉ ပၢင်သၢင်းၼႆႉ ဝၢၼ်ႈႁႆးၼႆႉ လွႆတႆးလႅင်းၼႆႉ ၼမ်ႉသၼ်ႇၼႆႉ လဝ်ႉၵၢႆႇၼႆႉ